မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ၸူႇလၢႆႇ ပီ 2021 လိူၼ် 8 မႂ်ႇ 8 ၶမ်ႈ ပီတႆး 2115 ၼီႈ။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း တူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၵႂႃႇတီႈႁူဝ်ၶေႃႈၶၢဝ်ႇထီႉၼိုင်ႈ။ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ် မီးလွင်ႈလူႉသုမ်းၼမ်ႁႅင်း။ ၸဝ်ႈပၢႆးမၢၵ်ႈမီးလႄႈ ၽူႈလူင်ႉလႅၼ်ႇၾၢႆႇႁႅင်းၾႆးၾႃႉ ၸီႉၸမ်ႈၼႄဝႃႈ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ် ဢၼ်မီးလွင်ႈလူႉသုမ်းဝႆႉယူႇၼၼ်ႉ လႆႈမီးလွင်ႈတုမ်ႉတိူဝ်ႉတိူဝ်းလိူဝ်ၶိုၼ်ႈမႃးႁႅင်းထႅင်ႈ ဝၢႆးသေ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈလူင်ပွင်ၸိုင်ႈ ဝႃႈၼႆ။ ၸုမ်းၸဝ်ႈပၢႆးမၢၵ်ႈမီး ဢၼ်လွတ်ႈလႅဝ်း Independent Economist for Myanmar ဢွၵ်ႇလိၵ်ႈၽိုၼ် လၢႆးငၢၼ်းလၢတ်ႈၵႂႃႇဝႃႈ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ် မီးလွင်ႈလူႉသုမ်းလႄႈ တုမ်ႉတိူဝ်ႉႁႅင်းယူႇ ယွၼ်ႉၵူၼ်းမိူင်းၶဝ် ၶဝ်ႈပႃးတူင်ႇၼိုင်ၸွမ်းၼႂ်း CDM ဢၼ်သၼ်ၶတ်းသိုၵ်းမၢၼ်ႈသေ ၶိုၼ်းဢွၼ်ၵၼ်ဢမ်ႇၸၢႆႇၵႃႈၾႆးၾႃႉ ဝႃႈၼႆ။ ၽူႈတႅမ်ႈလိၵ်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ယွၼ်ႉလွင်ႈႁူမ်ႇလူမ်ႈၵေႃႉၼိုင်ႈ ဢွၵ်ႇလိၵ်ႈ ၽိုၼ်လိၵ်ႈပွင်ၵႂၢမ်းတႅမ်ႈလၢတ်ႈၼႄ ၼႂ်းတွၼ်ႈဢၼ်လွင်ႈယႂ်ႇသုတ်း ၵဵဝ်ႇလူၺ်ႈႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈၼၼ်ႉဝႃႈ ၸွမ်းၼင်ႇၶေႃႈမုၼ်း တီႈႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ် ဢွၵ်ႇၼႄဝႆႉၼၼ်ႉ တေလႆႈႁၼ်ဝႃႈ ယွၼ်ႉႁႅင်းဢီးၵူၼ်းမိူင်း ၶဝ်ႈပႃးၸွမ်းၼႂ်း CDM သေ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ ဢမ်ႇလႆႈငိုၼ်းၶဝ်ႈၵႃႈၾႆးၾႃႉ တီႈၵူၼ်းမိူင်းလႄႈ မီးလွင်ႈတုမ်ႉတိူဝ်ႉယႂ်ႇလူင်။ ငိုၼ်းၶဝ်ႈဢၼ်ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မုင်ႈမွင်းဝႆႉၼၼ်ႉ လူတ်းယွမ်းလူင်းႁႅင်းလိူဝ်မိူၼ်ၵဝ်ႇ။ ၼႂ်းလိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2021 ၼၼ်ႉ လိူၼ်လဵဝ်ၵူၺ်း တီႈဝဵင်းတႃႈၵုင်ႈၼႆႉ ငိုၼ်းၶဝ်ႈၵႃႈႁႅင်းၾႆးၾႃႉ လူတ်းလူင်းယူႇ ႁူဝ်ပၢၵ်ႇ 98%။ တီႈမၼ်းလေး ဝဵင်းလိူဝ်ႇ လူတ်းလူင်း ႁူဝ်ပၢၵ်ႇ 97 သေ ပေႃးဢဝ်တူဝ်ႈတင်းမိူင်းဝႃႈၵေႃႈ လူတ်းယူႇမွၵ်ႈ ႁူဝ်ပၢၵ်ႇ 80 ၼႆသေ လွင်ႈၼႆႉ တိုၼ်းဝႃႈဢဝ်ဢမ်ႇလႆႈသေဢိတ်းၼႆယဝ်ႉ ဝႃႈၼႆ။ ၽူႈလူင်ႉလႅၼ်ႇၾၢႆႇပၢႆးမၢၵ်ႈမီးၶဝ်ဝႃႈ လွင်ႈလူႉသုမ်းပွၵ်ႈၼႆႉၵေႃႈ တေလႆႈဝႃႈ ၶိုၼ်းသုမ်းထႅင်ႈဢၼ်သုမ်းဝႆႉၼၼ်ႉယူႇ။ မိူၼ်ၼင်ႇ ၸဵမ်မိူဝ်ႈတႄႇမၼ်း ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မီးလွင်ႈသုမ်းငိုၼ်းတိုၼ်းသေ ပၼ်ၾႆးၾႃႉၵူၼ်းမိူင်းမႃး ထိုင်တီႈၼႂ်းပီ 2019 ၼၼ်ႉ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ ပေႃးလႆႈၶိုၼ်ႈၵႃႈၾႆးၾႃႉသေ တိူဝ်းၵဵပ်းတီႈၵူၼ်းမိူင်းယူႇ။ ၵူၺ်းၼႃႇ ၼႂ်းပီ 2020 သမ်ႉ မိူင်းႁူမ်ႈတုမ် ၶိုၼ်းထူပ်းၽေးတၢင်းပဵၼ် ၵႃႇလလူင် ၶူဝ်ႇဝိတ်ႉ 19 လႄႈ လူင်ပွင်ၸိုင်ႈ ၶိုၼ်းလႆႈလူတ်းၶိုၼ်းၵႃႈၾႆးၾႃႉထႅင်ႈၵမ်းၼိုင်ႈလႄႈ သုမ်းဝႆႉယူႇထႅင်ႈ။ ဢမ်ႇႁိုင်သင် သိုၵ်းမၢၼ်ႈၶိုၼ်းၶိုၼ်ႈဢုပ်ႉမိူင်းသေ ငိုၼ်းၶဝ်ႈၵႃႈႁႅင်းၾႆးၾႃႉ ဢၼ်တေလႆႈမႃးတီႈၵူၼ်းမိူင်းၼၼ်ႉၵေႃႈ ယိင်ႈၶႅၼ်းလူတ်းယွမ်းလူင်းၵႂႃႇ သီႇပုၼ်ႈႁႃႈပုၼ်ႈလႄႈ တေလႆႈဝႃႈ လွင်ႈလူႉသုမ်း ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ်ၼႆႉ ပဵၼ်လွင်ႈပႆႇမီးမိူင်းလႂ်ႁူပ်ႉလွင်ႈၸိူင်ႉၼႆ ဝႃႈၼႆ။ ၸုမ်း IEM ဝႃႈ ပေႃးဢဝ်တူဝ်ၼပ်ႉဝႃႈၼႆ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈၼႆႉ သုမ်းယူႇဝႆႉ ႁူဝ်ပၢၵ်ႇလၢၼ်ႉပီႇလီႇယၼ်ႇ ငိုၼ်းမၢၼ်ႈဝႆႉသေ ယၢမ်းလဵဝ်ၵေႃႈ သင်တိုၵ်ႉသိုပ်ႇမီးလွင်ႈလူႉသုမ်းယူႇၼႆၸိုင် တႃႇပီ 2021 ၼႆႉသဵင်ႈတႄႉ လွင်ႈလူႉသုမ်း ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈၼႆႉ တေမီးယူႇမွၵ်ႈ 2.5 ထရီႇလီႇယၼ်ႇ ဝႃႈၼႆ။ တႃႇၵႄႈလိတ်ႈပၼ်ႁႃၸိူဝ်းၼႆႉၵေႃႈ ၸွမ်းၼင်ႇ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းႁူမ်ႈတုမ် ဢွၵ်ႇၽိုၼ်လိၵ်ႈလၢႆးငၢၼ်းဝႆႉၼၼ်ႉတႄႉ ယွၼ်ႉမီးပၼ်ႁႃယႂ်ႇလူင် ၼႂ်းတွၼ်ႈဢၼ်ၵဵပ်းငိုၼ်းၵႃႈၾႆးၾႃႉတီႈၵူၼ်းမိူင်းလႄႈ တေဝၢင်းၽႅၼ်လွင်ႈၼႆႉသေ ၵဵပ်းၶိုၼ်းၵႃႈႁႅင်းၾႆးၾႃႉတီႈၵူၼ်းမိူင်းယူႇ ဝႃႈၼႆသေ ၽၢႆႇတၢင်း ၽူႈလူင်ႉလႅၼ်ႇၶဝ်တႄႉ ထတ်းသၢင်လၢတ်ႈဝႃႈ ယွၼ်ႉလူၺ်ႈသဵၼ်ႈတႃႈသၢႆတၢင်းၵႂႃႇမႃး ဢမ်ႇမီးလွင်ႈႁူမ်ႇလူမ်ႈ တႃႇၵူၼ်းတေလူင်းၵဵပ်းၵႃႈၾႆးၾႃႉတီႈၵူၼ်းမိူင်း ၵူၼ်းမိူင်းၸွင်ႇတေသႂ်ႇၵႃႈၾႆးၾႃႉလႄႈ ၵူၼ်းၵိၼ်ၸၢင်ႈ ဢၼ်တေလူင်းတတ်းပႅတ်ႈသဵၼ်ႈသၢႆၾႆးၾႃႉ သင်ဝႃႈဢမ်ႇၸၢႆႇမၼ်းၼႆၵေႃႈ တေလႆႈဝႃႈပဵၼ်ပၼ်ႁႃဢၼ်ယႂ်ႇလူင်လိူဝ်ပိူၼ်ႈယူႇ ဝႃႈၼႆ။ လွင်ႈယၢပ်ႇထႅင်ႈဢၼ်ၼိုင်ႈၵေႃႈ ယွၼ်ႉႁႅင်းၾႆးၾႃႉ ဢၼ်ၸႂ်ႉတိုဝ်းၼႂ်းမိူင်းႁူမ်ႈတုမ် ၵမ်ႈပႃႈၼမ်ၼႆႉ လူင်ပွင်ၸိုင်ႈ လႆႈလူင်းလၢႆးမိုဝ်း ႁဵတ်းၽိုၼ်လိၵ်ႈၽိုၼ်လၢႆး ၸွမ်းၶွမ်ႇပၼီႇသုၼ်ႇတူဝ် ပုၵ်ႉၵလိ ၸိူဝ်းၼႆႉသေ သိုဝ်ႉဢဝ်မႃးယူႇ။ ၸဵမ်မိူဝ်ႈတႄႇလူင်းလၢႆးမိုဝ်းသိုဝ်ႉဢဝ်ၼၼ်ႉၵေႃႈ ၽၢႆႇတၢင်းလူင်ပွင်ၸိုင်ႈ လႆႈလၢတ်ႈဝႃႈ တေသိုဝ်ႉဢဝ်မွၵ်ႈႁိုဝ်လႄႈ တေပၼ်ၵႃႈႁိုဝ်ၼႆ တီႈၶွမ်ႇပၼီႇၶဝ်သေ တူၵ်းလူင်းလႆႈၸႂ်ၵၼ်ဝႆႉ။ ယွၼ်ႉၼၼ် တႃႇတေလူတ်းၵႃႈၸႂ်ႉၸၢႆႇ ၽၢႆႇတၢင်းၼႆႉၵေႃႈ တိုၼ်းပဵၼ်ၵႂႃႇယၢပ်ႇယူႇ ဝႃႈၼႆ။ ၼွၵ်ႈလိူဝ်သေသုမ်းငိုၼ်းၶဝ်ႈယဝ်ႉ ႁွင်ႈၵၢၼ်ၾၢႆႇၾႆးၾႃႉလႄႈႁႅင်းထၢတ်ႈၼႆႉ ယင်းပူတ်းဢွၵ်ႇပႅတ်ႈ ၽူႈႁပ်ႉထမ်းၵၢၼ် 4,000 ပၢႆ ၼႂ်းၼၼ်ႉ တႃႈၵုင်ႈတီႈလဵဝ်ၵူၺ်း လႆႈတုမ်ႉတိူဝ်ႉႁႅင်းၽူႈႁပ်ႉၵၢၼ် မွၵ်ႈ 120 ၼႆသေ ယၢမ်းလဵဝ် ပေႃးဢဝ်ၶၢဝ်းပွတ်းဝႃႈတႄႉ ၾႆးၾႃႉမွတ်ႇၼႆႉ ဢမ်ႇႁၢႆႉႁႅင်းသေတႃႉၵေႃႈ တႄႇဢဝ်ပီၼႃႈၵႂႃႇၼႆႉ လီမႆႈၸႂ်ဝႃႈ ၵူဝ်မၼ်းႁၢႆႉတိူဝ်းလိူဝ်။ ဢေႃႈၶႃႈ သိုပ်ႇသေၼႆႉ ႁဝ်းသမ်ႉဢွၼ်ၵၼ်ၵႂႃႇတူၺ်း လွင်ႈၶွင်ႇသီႇသိုၵ်းမၢၼ်ႈ ယွၼ်းႁႂ်ႈသူင်ႇတူဝ် ဢူးၸေႃႇမူဝ်းထူၼ်းၼၼ်ႉ ဢမေႇရိၵၢၼ်ႇၶဝ်တွပ်ႇဝႃႈႁိုဝ်ၼႆ ၸွမ်းၵၼ်တူၺ်းၶႃႈၼေႃႈ။ ဢမေႇရိၵၢၼ်ႇ ၸီႉၸမ်ႈလၢတ်ႈဝႃႈ လွင်ႈၶွင်ႇသီႇသိုၵ်းမၢၼ်ႈ ဢဝ်တၢင်းၽိတ်းလႄႈ ယွၼ်းတူဝ် ဢူးၸေႃႇမူဝ်းထူၼ်း ၽွင်းတၢင်မိူင်းႁူမ်ႈတုမ် ၼႂ်း UN သူင်ႇပၼ်မိူင်းႁူမ်ႈတုမ်ၼႆၼၼ်ႉ ၼႂ်းလွင်ႈလၢႆးႁဵတ်းသၢင်ႈသိုၵ်းမၢၼ်ႈ ၵေႃႇၵၢၼ်ႁၢႆႉတေႃႇၵူၼ်းမိူင်း ၸႅင်ႈလႅင်းမႃးလိူဝ်ၵဝ်ႇၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 16 လိူၼ်ၸူႇလၢႆႇ ပီ 2021 သိုဝ်ႇၶၢဝ်ႇ VOA လႆႈတႅမ်ႈလိၵ်ႈတွင်ႈထၢမ် ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇသေ ဢွၵ်ႇၶၢဝ်ႇဝႆႉဝႃႈ လွင်ႈသိုၵ်းမၢၼ်ႈယွၼ်းႁႂ်ႈဢမေႇရိၵၢၼ်ႇသူင်ႇတူဝ်ပၼ်မိူင်းႁူမ်ႈတုမ်ၼၼ်ႉ ပေႃးမႃးတူၺ်းၸိုင် ယိင်ႈၶႅၼ်းဢီးသူၼ်းႁႂ်ႈမိူင်းႁူမ်ႈတုမ် လူဝ်ႇလႆႈၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉ လႄႈ ၽေႃႇၼမ်ႉၼႄတေႃႇတီႇမူဝ်ႇၶရေႇသီႇ ၶၼ်ၶၼ်ၽႂ်းၽႂ်းယဝ်ႉ။ ပေႃးဢမ်ႇၼၼ်ၸိုင် ၵူၼ်းမိူင်းႁူမ်ႈတုမ် တေလႆႈယူႇၼႂ်းငဝ်းလၢႆးငိုပ်ႈတၼ်ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ ယူႇတီႈဢမေႇရိၵၢၼ်ႇသေ ဢဝ်ၵုင်ႇမုၼ်ၼိူဝ် ဢူးၸေႃႇမူဝ်းထုၼ်း ဢၼ်ၸုၵ်းမၼ်ႈယူႇၽၢႆႇမၢၼ်ႈမႅၼ်ႈသေ သၢၼ်ၶတ်းသိုၵ်းမၢၼ်ႈ။ ၼႂ်းပၢင်ၵုမ် UN တုၵ်းယွၼ်းၵူႈမိူင်းမိူင်း ယႃႇႁႂ်ႈလႆႈမၵ်းမၼ်ႈၶွင်ႇသီႇသိုၵ်းမၢၼ်ႈ ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၼႆယဝ်ႉ။ ဢမေႇရိၵၢၼ်ႇ တိုၼ်းတေၸုၵ်းမၼ်ႈယူႇၽၢႆႇၵူၼ်းမိူင်းႁူမ်ႈတုမ်သေ ၼင်ႇႁိုဝ်ၵူၼ်းမိူင်းႁူမ်ႈတုမ် ပေႃးတေလႆႈသုၼ်ႇဢုပ်ႉပိူင်ႇတီႇမူဝ်ႇၶရေႇသီႇၼၼ်ႉၵေႃႈ ဢမေႇရိၵၢၼ်ႇ တေၵပ်းသိုပ်ႇတင်းၸုမ်းၵဵဝ်ႇၶွင်ႈ ႁူမ်ႈတင်းဢူးၸေႃႇမူဝ်းထုၼ်း ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉၵႂႃႇယူႇၼႆယဝ်ႉ။ ဢူးၸေႃႇမူဝ်းထုၼ်းၼႆႉ လႆႈႁပ်ႉတၢၼ်းႁဵင်းပဵၼ်ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉ တီႈဝဵင်းၼိဝ်းယွၵ်ႉ မိူင်းဢမေႇရိၵၢၼ်ႇ တႄႇၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉ ၼႂ်းဝၼ်းထီႉ 26 လိူၼ်ၾႅပ်ႇဝႃႇရီႇ ပီ 2021 တီႈပၢင်ၵုမ် UN ၼၼ်ႉ ဢူးၸေႃႇမူဝ်းထုၼ်း ယုၵ်ႉမိုဝ်းသၢမ်ၼိဝ်ႉ သၢၼ်ၶတ်းသိုၵ်းမၢၼ်ႈ ထိုင်ၼႂ်းပၢင်ၵုမ် UN လႄႈ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပူတ်းၸၼ်ႉၵမ်းလဵဝ်သေ ဢဝ်တၢင်းၽိတ်းတီႈလုမ်းတြႃး လူၺ်ႈမတ်ႉတႃ ႁၵ်းလင်ၸိူဝ်ႉၸၢတ်ႈဝၢၼ်ႈမိူင်းယူႇယဝ်ႉ။ ဝၢႆးၼၼ်ႉ ၼႂ်းလိူၼ်မၢတ်ႉၶျ် ပီ 2021 သိုၵ်းမၢၼ်ႈၶတ်းၸႂ်ဢဝ်ၽွင်းတၢင်ၽၢႆႇသိုၵ်း တီႈဝဵင်းၼိဝ်းယွၵ်ႉ ၸဝ်ႈသိုၵ်းလူင် ဢွင်ႇတူႇရိင်ႇ တႅၼ်းတၢင်တီႈယူႇ ဢူးၸေႃႇမူဝ်းထုၼ်း ၼႂ်း UN။ ၵူၺ်းၵႃႈ ၸၢတ်ႈၸိုင်ႈလုမ်ႈၾႃႉ UN ဢမ်ႇပႆႇတႅပ်းတတ်းလွင်ႈၼႆႉ လႆႈၵိုတ်းယင်ႉဝႆႉၸူဝ်ႈၶၢဝ်းသေ ပေႃးထိုင်မႃးလိူၼ်သႅပ်ႇထႅမ်ႇပႃႇ ပီ 2021 တီႈပၢင်ၵုမ်လူင် ၵူႈလွင်ႈလွင်ႈ ၼႂ်းၸၢတ်ႈၸိုင်ႈလုမ်ႈၾႃႉ ၸင်ႇတေတႅပ်းတတ်းၵႂႃႇလွင်ႈၼႆႉၼႆယဝ်ႉ။ ထိုင်မႃးၼႂ်းလိူၼ်ၸူႇလၢႆႇ ပီ 2021 ၼႆႉ ၼင်ႇႁိုဝ်တေဢဝ်တၢင်းၽိတ်း ဢူးၸေႃႇမူဝ်းထုၼ်း လႆႈတီႈလုမ်းတြႃးမိူင်းႁူမ်ႈတုမ်ၼႆသေ ၶွင်ႇသီႇသိုၵ်းမၢၼ်ႈ လႆႈတႅမ်ႈလိၵ်ႈၸူးထိုင်ဢမေႇရိၵၢၼ်ႇ ႁႂ်ႈသူင်ႇဢူးၸေႃႇမူဝ်းထုၼ်း မႃးပၼ်မိူင်းႁူမ်ႈတုမ်ဝႃႈၼႆ။ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ တွပ်ႇလၢတ်ႈတီႈ VOA ဝႃႈတႄႉ တႄႇၸဵမ်မိူဝ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉ သိုၵ်းမၢၼ်ႈပိုတ်းယိုဝ်းၶႃႈဢမ်ႇတၢႆၵူၼ်းမိူင်းၵႂႃႇယဝ်ႉ 900 ပၢႆ ပႃးတင်းလုၵ်ႈဢွၼ်ႇ ႁူမ်ႈတင်းတီႉၺွပ်းဢဝ်တၢင်းၽိတ်း ၸိူဝ်းၼႆႉ ဢမေႇရိၵၢၼ်ႇႁၼ်ထိုင်ဝႃႈ မၼ်းဢမ်ႇမီးလွင်ႈတၢင်းသင်လႄႈ တိုၵ်းသူၼ်းၵူႈမိူင်းမိူင်းၼႂ်းလုမ်ႈၾႃႉ ႁႂ်ႈၸွႆႈထႅမ်မိူင်းႁူမ်ႈတုမ် ပၼ်ႁႅင်းဢီးမိပ်ႇငၢၼ်းသိုၵ်းမၢၼ်ႈ ၼင်ႇႁိုဝ် ၶဝ်ပေႃးတေပၼ်ဢမ်းၼၢတ်ႈလူင်ပွင်ၸိုင်ႈၵူၼ်းမိူင်းၶိုၼ်းဝႃႈၼႆ။ ဢမေႇရိၵၢၼ်ႇယင်းတုၵ်းယွၼ်းၶွင်ႇသီႇသိုၵ်းမၢၼ်ႈ ႁႂ်ႈၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉလႄႈ ႁႂ်ႈပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်းတင်းမူတ်းယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉ ႁဝ်းသမ်ႉဢွၼ်ၵၼ်ၵႂႃႇတူၺ်းၶၢဝ်ႇ ယေးငိုၼ်းၵၢင်ပိုၼ်ၽၢဝ်ႇ တေပိုတ်ႇဢိုတ်းယေးငိုၼ်းၼႂ်းမိူင်းႁူမ်ႈတုမ် တႃႇၶၢဝ်းတၢင်း 9 ဝၼ်း။ ယေးငိုၼ်းၵၢင်မိူင်းႁူမ်ႈတုမ် ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တႄႇဢဝ်မိူဝ်ႈၽုၵ်ႈ ဝၼ်းထီႉ 17 လိူၼ်ၸူႇလၢႆႇ ထိုင်ဝၼ်းထီႉ 25 လိူၼ်ၸူႇလၢႆႇ ယေးငိုၼ်းၵူႈတီႈတီႈ ဢၼ်မီးၼႂ်းမိူင်းႁူမ်ႈတုမ် တေပိၵ်ႉဢိုတ်းဝႆႉ တႃႇၶၢဝ်းတၢင်း 9 ဝၼ်းၼႆယဝ်ႉ။ လွင်ႈၼႆႉ ယေးငိုၼ်းၵၢင် ပိုၼ်ၽၢဝ်ႇဝႆႉ ၼႂ်းလိၵ်ႈပိုၼ်ၶၢဝ်ႇၸိုင်ႈမိူင်း ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ဝႆႉ မိူဝ်ႈၼႆႉ ဝၼ်းထီႉ 16 လိူၼ်ၸူႇလၢႆႇ ပီ 2021 ၼင်ႇၼႆ။ ၼႂ်းၶၢဝ်းတၢင်း 9 ဝၼ်း ဢၼ်ယေးငိုၼ်းတေပိၵ်ႉဢိုတ်းဝႆႉ ပဵၼ်ဝၼ်းလိုဝ်ႈၵၼ် ၶွင်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပၼ်ၶႂၢင်ႉလိုဝ်ႈၵၼ် ၶၢဝ်းယၢဝ်း ဝၢႆးယိုတ်းဢမ်းၼၢတ်ႈၼႆႉယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ယေးငိုၼ်းပုၵ်ႉၵူဝ်ႇသုၼ်ႇတူဝ် မိူၼ်ၼင်ႇ KBZ၊ AYA လႄႈ Yoma Bank ၸိူဝ်းၼႆႉတႄႉ ဢမ်ႇပႆႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်သင်ၼႆယဝ်ႉ။ ၼႂ်းၶၢဝ်းတၢင်း 9 ဝၼ်း ဢၼ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပဵၼ်ဝၼ်းဢိုတ်းလုမ်းၼၼ်ႉ ၶွမ်ႇပၼီႇ ၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်းဝိတ်ႉ 19 ၶွင်ႇသီႇသိုၵ်းမၢၼ်ႈ ပၼ်ၾၢင်ႉၵူၼ်းမိူင်းဝႆႉဝႃႈ ယႃႇႁႂ်ႈလႆႈဢွၵ်ႇတၢင်းဢႅဝ်ႇလႄႇလႄႈ ႁႂ်ႈမီးလွင်ႈႁႄႉၵင်ႈတူဝ်ၸဝ်ႈၵဝ်ႇ ႁႂ်ႈၵၢင်းလွတ်ႈတၢင်းပဵၼ် ႁူမ်ႈတင်း လၢၼ်ႉၶၢႆၵုၼ်ႇယွႆႈယမ်ႉ လၢၼ်ႉၶၢႆတၢင်းၵိၼ်ယမ်ႉ လၢၼ်ႉၶၢႆၼမ်ႉမၼ်းၸၢၵ်ႈ လႄႈ လၢၼ်ႉၶၢႆယႃႈယႃ ၸိူဝ်းၼႆႉတႄႉ ႁႂ်ႈပိုတ်ႇၽုၺ်ႇမိူၼ်ၵဝ်ႇ ၼင်ႇႁိုဝ်ၵူၼ်းမိူင်း ပေႃးတေၸၢင်ႈသိုဝ်ႉၸႂ်ႉသိုဝ်ႉၵိၼ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း ယွၼ်းၽၢၵ်ႇပီႈၼွင်ႉႁဝ်းၶဝ် ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႉယူႇထုပ်ႉ လၢဝ်မၢႆမိူင်း လႄႈ ၶွင်ႉယူႇထုပ်ႉ ပွၼ်သၢႆ ၸွမ်းၼင်ႇဢၼ်ဢဝ်လိင်ႉမၼ်း မႃးၽၢၵ်ႇဝႆႉ တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ မႂ်ႇ